မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၵဵဝ်ႇလူၺ်ႈလွင်ႈ ၶၢဝ်ႇငၢဝ်း ပၢင်တိုၵ်းၼွၵ်ႈမိူင်း မိူင်းယူႇၶရဵၼ်း လႄႈ ရတ်ႉသျႃးၼႆႉ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ တုၵ်းယွၼ်းမႃး ႁႂ်ႈလႆႈလၢတ်ႈပႃး လွင်ႈၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်းၽွင်ႈၼႆၶႃႈၼေႃႈ။ ၶမ်ႈၼႆႉၵေႃႈ ၶႃႈၵေႃႈ မႃးၸွမ်းၼင်ႇ သဵင်ၵၢင်ၸႂ် ပီႈၼွင်ႉၶဝ် တုၵ်းယွၼ်းမႃး ႁႂ်ႈလၢတ်ႈပႃး လွင်ႈပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃးၼႆႉ။ ပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃးၼႆႉ တိုၵ်းၵၼ်မႃး ၶၢဝ်းတၢင်း 3 ပီပၢႆယဝ်ႉ။ ၼႂ်းၶၢဝ်းတၢင်း 3 ပီပၢႆၼႆႉ ၽၢႆႇတၢင်းရတ်ႉသျႃးၶဝ် တၢႆၵႂႃႇ 500,000 600,000 ၵေႃႉယဝ်ႉ။ ၽၢႆႇတၢင်းယူႇၶရဵၼ်းၵေႃႈ တၢႆၵႂႃႇ ဢမ်ႇတႅမ်ႇ 100,000 200,000 ၶႃႈၼေႃႈ။ မီးလွင်ႈတၢႆၼမ် တင်းသွင်ၽၢႆႇယူႇ။ ၵူၺ်းၵႃႈ ရတ်ႉသျႃးၼၼ်ႉ သမ်ႉပဵၼ် မႁႃႇဢမ်းၼၢတ်ႈ မၢႆသွင် ၶွင်ၵမ်ႇၽႃႇ။ ယူႇၶရဵၼ်းၼၼ်ႉ သမ်ႉပဵၼ် မိူင်းလဵၵ်ႉလဵၵ်ႉဢွၼ်ႇ မိူင်းၼိုင်ႈ။ ၵူၺ်းၵႃႈ လႆႈတၢင်းၸွႆႈထႅမ် ယူးရူပ်ႉ လႄႈ ၼႃႇ လုၵ်ႈၸုမ်းၼႃႇတူဝ်ႇၶဝ် ႁူမ်ႈပႃးတင်း ဢမေႇရိၵၢၼ်ႇၶဝ်ၶႃႈၼေႃႈ။ ၵူၺ်းၵႃႈ ဢၼ်မႃးၸွႆႈ ယူႇၶရဵၼ်းၼၼ်ႉ ဢမ်ႇၸႂ်ႈၼႂ်းၼၢမ်းၼႃႇတူဝ်ႇသေမႃး၊ ၵူၺ်းၵႃႈ ယူႇၼႂ်းၼၢမ်းယူးရူပ်ႉ ယဝ်ႉၵေႃႈ ယူႇၼႂ်းၼၢမ်းဢမေႇရိၵၢၼ်ႇသေ ၸွႆႈထႅမ်။ ၼႂ်းၶၢဝ်းတၢင်း 3 ပီပၢႆမႃးၼႆႉၼႆ ၽၢႆႇတၢင်းယူႇၶရဵၼ်းၶဝ်ၵေႃႈ တင်ႈႁပ်ႉတိုၵ်းတေႃး တေႃႇသိုၵ်းရတ်ႉသျႃးၶဝ် ႁၢဝ်ႈႁၢဝ်ႈႁႅင်းႁႅင်း။ ၵူၺ်းၵႃႈ ၽိူဝ်ႇလႅၵ်ႈလၢႆႈ ပရထႃးၼႃးထိပတီႇ မိူင်းဢမေႇရိၵၢၼ်ႇယဝ်ႉၼႆ ဝၢႆးသေ ပရထႃးၼႃးထိပတီႇ ၸူဝ်ႇပၢႆႇတဵၼ်ႇ တူၵ်းလူင်းၵႂႃႇ ပရထႃးၼႃးထိပတီႇ ၵေႃႉမႂ်ႇၶိုၼ်ႈမႃး တူဝ်ႇၼႄႇထရမ်ႉၼႆႉ မၼ်းမီးပေႃႇလသီႇ လၵ်းၼမ်းယိူင်းဢၢၼ်းဝႃႈ တေႁဵတ်းႁႂ်ႈပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃးၼႆႉ ၵိုတ်းၽၢႆႇၼႂ်း 1 လိူၼ်ၼႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢၼ်ပဵၼ် ပရထႃးၼႃးထိပတီႇ တူဝ်ႇၼႄႇထရမ်ႉၵေႃႈ ၶိုၼ်ႈမႃးၵေႃႈ 1 လိူၼ်ယဝ်ႉ။ ၵူၺ်းၵႃႈ ပၢင်တိုၵ်းဢၼ်ၼႆႉ ပႆႇၵိုတ်းလႆႈၶႃႈၼေႃႈ။ ၵေႃႈတိုၵ်ႉၶတ်းၸႂ် တွၼ်ႈတႃႇတေၵိုတ်းပၢင်တိုၵ်းဢၼ်ၼႆႉ ႁႂ်ႈလႆႈယူႇ။ ၵမ်းၼႆႉ ၼင်ႇႁိုဝ်ပၢင်တိုၵ်းဢၼ်ၼႆႉ တေၵိုတ်းလႆႈၼႆၼႆ ၽၢႆႇတၢင်း ပရထႃးၼႃးထိပတီႇ တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၶဝ်ၵေႃႈ ပိုၼ်ၽၢဝ်ႇဝႃႈ ယူႇၶရဵၼ်းၼႆႉ ပေႃးဝႃႈ ဢမ်ႇယွမ်းသုမ်းၽႅၼ်ႇလိၼ်ပၼ်ရတ်ႉသျႃး ပၢင်တိုၵ်းၵေႃႈ တေဢမ်ႇယဝ်ႉလႆႈ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ တိုၵ်ႉတေသိုပ်ႇၸွႆႈထႅမ်ယူႇၶရဵၼ်း ယူႇၶရဵၼ်းၵေႃႈ တိုၵ်ႉမီးႁႅင်းသေ တေႃႇသူႈရတ်ႉသျႃး ယွၼ်ႉပိူဝ်ႈၸိူင်ႉၼၼ်ၼႆ ပၢင်တိုၵ်းၵေႃႈ တေဢမ်ႇၵိုတ်းလႆႈ။ ၼင်ႇႁိုဝ်ပၢင်တိုၵ်းတေၵိုတ်းၵႂႃႇၼၼ်ႉၼႆ ႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ်ပၼ်ရတ်ႉသျႃး ယဝ်ႉၵေႃႈ ႁႂ်ႈယူႇၶရဵၼ်းၼႆႉ ယွမ်းပၼ်ဢမေႇရိၵၢၼ်ႇၶဝ် မႃးၶုတ်းၶူဝ်းၶွင်တႂ်ႈလိၼ် ဢၼ်ႁႃယၢပ်ႇ။ ၽၢႆႇတၢင်းဢမေႇရိၵၢၼ်ႇၶဝ်ၵေႃႈ တုၵ်းယွၼ်း လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ ပေႃးဝႃႈဢမ်ႇၵိုတ်းၵေႃႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ငိုၼ်းတွင်း တႃႇတေၸႂ်ႉၼႂ်းပၢင်တိုၵ်းၼၼ်ႉ ဢမေႇရိၵၢၼ်ႇတေၵိုတ်းပႅတ်ႈတင်းသဵင်ႈၼႆ။ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇ ဢၼ်ပဵၼ်ပရထႃးၼႃးထိပတီႇ တူဝ်ႇၼႄႇထရမ်ႉၼၼ်ႉၵေႃႈ ၵိုတ်းယင်ႉပႅတ်ႈမူတ်း လွင်ႈၸွႆႈထႅမ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း။ လိူဝ်ၼၼ်ႉၵေႃႈ သၢႆၶၢဝ်ႇ တီႈဢမေႇရိၵၢၼ်ႇၶဝ် လႆႈႁူမ်ႈၵၼ်သေလႄႈ ၸွႆႈထႅမ်ယူႇၶရဵၼ်းယူႇၸိူဝ်းၼၼ်ႉၼႆ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇၵေႃႈ ၵိုတ်းပႅတ်ႈ။ ဢမေႇရိၵၢၼ်ႇၵိုတ်းပႅတ်ႈသေဢမ်ႇၵႃး ဢမေႇရိၵၢၼ်ႇၵေႃႈ ယင်းဝႃႈ သၢႆၶၢဝ်ႇတီႈဢမေႇရိၵၢၼ်ႇၶဝ်လႆႈမႃး ဢၼ်ပၼ်ၾရင်ႇသဵတ်ႈၶဝ်ၵႂႃႇၵေႃႈလီ ဢၼ်ပၼ် ယိူဝ်းရမၼ်းၶဝ်ၵႂႃႇၵေႃႈလီ ဢင်းၵိတ်ႉၶဝ်ၵႂႃႇၵေႃႈလီ တေဢမ်ႇလႆႈဢဝ်ၵႂႃႇလၢတ်ႈပၼ် တီႈယူႇၶရဵၼ်း တေလႆႈပိၵ်ႉသၢႆၶၢဝ်ႇပႅတ်ႈယူႇၶရဵၼ်းၼႆ။ ပေႃးဝႃႈ ပရထႃးၼႃးထိပတီႇ ပူႇတိၼ်ႇ ၽူႈၼမ်းၶွင်ရတ်ႉသျႃးၼၼ်ႉ လႆႈႁူႉဝႃႈ ဢမေႇရိၵၢၼ်ႇၼႆႉ ဢမ်ႇၸွႆႈယဝ်ႉၼႆ ရတ်ႉသျႃးၵေႃႈ ဢဝ်ႁႅင်းသိုၵ်း တင်းၼမ်တင်းလၢႆ ၶဝ်ႈတိုၵ်းယိုဝ်းသႂ်ႇ တပ်ႉသိုၵ်းယူႇၶရဵၼ်း ႁၢဝ်ႈႁၢဝ်ႈႁႅင်းႁႅင်း ယူႇၶရဵၼ်းၵေႃႈ လႆႈထွႆပၼ် လၢႆပိုၼ်ႉတီႈၶႃႈၼေႃႈ။ ၵမ်းၼႆႉသမ်ႉ တီႈတၢင်းၶိူတ်ႉၼႆၶႃႈၼေႃႈ၊ တီႈတၢင်းလၢတ်ႈၶိူတ်ႉ ဢၼ်ယူႇၼႂ်းမိူင်းရတ်ႉသျႃး ဢၼ်တီႈယူႇၶရဵၼ်းၶဝ်ၵႂႃႇယိုတ်းဝႆႉၼၼ်ႉ ၽၢႆႇတၢင်းရတ်ႉသျႃးၶဝ် ဢဝ်ႁႅင်းသိုၵ်း လွမ်ႉႁွပ်ႈဝႆႉၵူႈၽၢႆႇၼႆ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ်ၵေႃႈဝႃႈ ႁႂ်ႈပူႇတိၼ်ႇၼႆႉ ၵိုတ်းပၢင်တိုၵ်း၊ ပေႃးဝႃႈ ပူႇတိၼ်ႇၼႆႉ ဢမ်ႇယွမ်းၵိုတ်းပၢင်တိုၵ်းၵေႃႈ တေပိၵ်ႉပၢႆးမၢၵ်ႈမီး ရတ်ႉသျႃးၵႂႃႇထႅင်ႈၼႆၶႃႈၼေႃႈ။ တင်းယဝ်ႉၵေႃႈ တင်းၽၢႆႇ EU ၶဝ် ၽၢႆႇ EU ၶဝ်ၵေႃႈ တေၵိုတ်းလွင်ႈသိုဝ်ႉၶၢႆ တီႈ တေႃႇၶူဝ်းၶွင်မိူင်းရတ်ႉသျႃး ယဝ်ႉၵေႃႈ ပိၵ်ႉပၢႆးမၢၵ်ႈမီးရတ်ႉသျႃးၵႂႃႇထႅင်ႈၼႆ လၢႆလၢႆၽၢႆႇၵေႃႈ မီးပူႇတိၼ်ႇၶႃႈၼေႃႈ။ ၵူၺ်းၵႃႈ ပူႇတိၼ်ႇၵေႃႈ လၢတ်ႈဝႃႈ တႃႇတေၵိုတ်းပၢင်တိုၵ်းၼႆႉ ႁဝ်းၶႂ်ႈမၼ်းပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်း လႄႈ တေႃႇသူႈ ႁႂ်ႈ ၸႄႇလႅၼ်ႇသၵီႇၼၼ်ႉ ယွမ်းထွၼ်တူဝ် ၼႂ်းတၼ်းႁဵင်း တီႈလႆႈပဵၼ်ပရထႃးၼႃးထိပေႃးတီး ယူႇၶရဵၼ်း။ လိူဝ်ၼၼ်ႉၵေႃႈ ႁႂ်ႈယူႇၶရဵၼ်းၼၼ်ႉ ဝၢင်းၵွင်ႈၵၢင်ႇ ယႃႇပေမီးသိုၵ်း ႁႂ်ႈမီးသိုၵ်းၵႅတ်ႇၶႄတူဝ် ယႃႇပေႁႂ်ႈမီးသိုၵ်းဢၼ်ၵႅၼ်ႇၶႅင် တေဢမ်ႇလႆႈၽိူမ်ႉႁႅင်းသိုၵ်း။ ၵမ်းၼႆႉ ၽၢႆႇတၢင်းၸႄႇလႅၼ်ႇသၵီးၶဝ်ၵေႃႈ ၶဝ်ႈပႆယွမ်းၶႃႈၼေႃႈ။ ဢမေႇရိၵၢၼ်ႇၶဝ်တႄႉၵေႃႈ မိူဝ်ႈလဵဝ်ၼႆႉ တၢင်းယူႇၶရဵၼ်းၼႆႉ ယွမ်းၽၢႆႇတၢင်း ယွမ်းပၼ်ဢမေႇရိၵၢၼ်ႇ တင်းၼမ်တင်းလၢႆဢႃႈ။ ဝႃႈလွင်ႈတႃႇတေႁႂ်ႈဢမေႇရိၵၢၼ်ႇမႃးၶုတ်း ၶူဝ်းၶွင်တႂ်ႈလိၼ်ၼၼ်ႉၵေႃႈ ယွမ်းပၼ်ယဝ်ႉ 50 50 ၶႃႈၼေႃႈ။ ၼႂ်း 100 ၼႆႉ ပၼ်ၵေႃႈ 50 ၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵႃႇ ၸႄႇလႅၼ်ႇသၵီးၼႆႉ မီးတၢင်းလိူၵ်ႈၶႃႈၼေႃႈ။ မိူဝ်ႈတၢင်းၼႆႉၵေႃႈ မၼ်းယွမ်း ပေႃးဢမ်ႇယွမ်းဢဝ်ၼႆ မၼ်းၵေႃႈၵႂႃႇတီႈဢင်းၵိတ်ႉ ဢင်းၵိတ်ႉၶဝ် ၾရင်ႇသဵတ်ႈၶဝ်ၵေႃႈ မၢင်မဵဝ်းၵေႃႈ ယွမ်းတူဝ်ႇၼႄႇထရမ်ႉဢေႃႈ။ ပေႃးဢမ်ႇယွမ်းၼႆ မၼ်းတေဢမ်ႇယဝ်ႉၼႃႇ။ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ၵႂႃႇႁူမ်ႈမိုဝ်းရတ်ႉသျႃးၼႆ မၼ်းတေပဵၼ်ပၼ်ႁႃ တေႃႇယူးရူပ်ႉလႄႈ ၼႃႇတူဝ်ႇၼႆ ႁႂ်ႈၸႄႇလႅၼ်ႇသၵီးၼႆႉ ၵႂႃႇယွမ်းတေႃႇ ႁႂ်ႈၵႂႃႇယွမ်းတေႃႇ တူဝ်ႇၼႄႇထရမ်ႉၼႃႇ။ ၸႄႇလႅၼ်ႇသၵီးၵေႃႈ ယွမ်းတေႃႇ တူဝ်ႇၼႄႇထရမ်ႉ၊ တူဝ်ႇၼႄႇထရမ်ႉၵေႃႈ ပွႆႇတူဝ်တႅၼ်းမၼ်းလႄႈ တင်းပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၵႂႃႇဢုပ်ႇၵၼ်တီႈမိူင်းသႃႇဢုတီႇဢႃႇရေႇပီးယႃးၶႃႈၼေႃႈ။ ပေႃးဝႃႈၵႂႃႇဢုပ်ႇၵၼ်တီႈၼၼ်ႉၼႆ ၽၢႆႇတၢင်းဢမေႇရိၵၢၼ်ႇၶဝ်ၵေႃႈ လႆႈၸႂ် မီးၶေႃႈလႆႈၸႂ်တူၵ်းလူင်းၵၼ်တင်းယူႇၶရဵၼ်း။ ယူႇၶရဵၼ်းၼႆႉ ယွမ်းႁပ်ႉယဝ်ႉ တီႈဢမေႇရိၵၢၼ်ႇၶဝ် ယိုၼ်ႈယွၼ်းမႃး ႁႂ်ႈယူႇၶရဵၼ်းၵိုတ်းပၢင်တိုၵ်း ယဝ်ႉၵေႃႈ ႁႂ်ႈဢမေႇရိၵၢၼ်ႇၶဝ်ႈမႃးႁဵတ်းပၢႆးမၢၵ်ႈမီး ၼႂ်းမိူင်းယူႇၶရဵၼ်းလႆႈ ၶုတ်းဢဝ်ၶူဝ်းၶွင်တႂ်ႈလိၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ၸႄႇလႅၼ်ႇသၵီးၼၼ်ႉ ယွမ်းၼႆသေတႃႉ ၵူၺ်းၵႃႈ ရတ်ႉသျႃးၼႆႉ ပႆႇယွမ်း။ မိူဝ်ႈလဵဝ်ၼႆႉ ရတ်ႉသျႃးၼႆႉၵေႃႈ တိုၵ်ႉမုင်ႈၼႃႈၶဝ်ႈတိုၵ်းယူႇ မုင်ႈၼႃႈၶဝ်ႈတိုၵ်းယူႇ။ ရတ်ႉသျႃးလႆႈလၢတ်ႈဝႃႈ လူဝ်ႇႁႂ်ႈပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈတေႃႇသူႈ တဵမ် ပေႃးဝႃႈၵိုတ်းမၼ်းမွၵ်ႈ 1 လိူၼ်ၵေႃႈလႆႈ မၼ်းပွင်ႇသင်။ ၼႂ်းၶၢဝ်းတၢင်း 1 လိူၼ်ၼၼ်ႉ မၼ်းၸၢင်ႈႁဵတ်းႁႂ်ႈယူႇၶရဵၼ်းၼႆႉ ၸူႉႁွမ်ႁႅင်းမၼ်း ၶိုၼ်ႈမႃးၶိုၼ်းၵူၺ်းၼႆ ဢၼ်ပဵၼ်ပူႇတိၼ်ႇၵေႃႈ လၢတ်ႈမႃးၸိူင်ႉၼႆၶႃႈၼေႃႈ၊ လၢတ်ႈဝႆႉၸိူင်ႉၼၼ်။ ၵမ်းၼႆႉ သင်ၸိူဝ်ႉဝႃႈ တေႁႂ်ႈၵိုတ်းပၢင်တိုၵ်းၵၼ် ၼႂ်းၶၢဝ်းတၢင်း 30 ဝၼ်း ၶၢဝ်းတၢင်း 1 လိူၼ်ၼၼ်ႉၼႆ ယႃႇႁႂ်ႈယူႇၶရဵၼ်းၼႆႉ ဢဝ်ၶိူင်ႈၵွင်ႈၵၢင်ႇတၢင်ႇမိူင်းၶဝ်ႈမႃး၊ ယဝ်ႉၵေႃႈ ဢူၺ်းလီၶွင်ယူႇၶရဵၼ်းၼၼ်ႉ တေဢမ်ႇလႆႈၸွႆႈၶိူင်ႈၵွင်ႈၵၢင်ႇယူႇၶရဵၼ်းၶဝ်ႈမႃး၊ ယဝ်ႉၵေႃႈ သိုၵ်းယူႇၶရဵၼ်းၼၼ်ႉ တေဢမ်ႇလႆႈၽိူမ်ႉထႅမ်ၶဝ်ႈထႅင်ႈ ၼႂ်းပိုၼ်ႉတီႈပၢင်တိုၵ်းၼႆ။ ၵူၺ်းၵႃႈ ၼႆႉ ၸႄႇလႅၼ်ႇသၵီးၵေႃႈ ပႆႇယွမ်းၶႃႈၼေႃႈ။ ၵူၺ်း ပူႇတိၼ်ႇၼႆႉၵေႃႈ ႁႂ်ႈၸႄႇလႅၼ်ႇသၵီးယွမ်း။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ၶိုၼ်းမႃးမိပ်ႇတၢင်းၽၢႆႇရတ်ႉသျႃးၶိုၼ်းၶႃႈၼေႃႈ။ ပေႃးဝႃႈ ရတ်ႉသျႃးၼႆႉ ဢမ်ႇယွမ်းၵိုတ်းပၢင်တိုၵ်းၵေႃႈ ဢမေႇရိၵႃႇၼႆႉ တေၶိုၼ်းသိုပ်ႇၸွႆႈယူႇၶရဵၼ်းထႅင်ႈ။ ဢမေႇရိၵႃႇၶဝ်ၵေႃႈ ၶိုၼ်းပိုၼ်ၽၢဝ်ႇၸိူင်ႉၼႆၶႃႈၼေႃႈ။ ပေႃးဝႃႈဢမေႇရိၵၢၼ်ႇ ပေႃးဝႃႈရတ်ႉသျႃးၼႆႉ ဢမ်ႇႁဵတ်းၸွမ်းၼင်ႇတီႈ တူဝ်ႇၼႄႇထရမ်ႉၶႂ်ႈပဵၼ်ၼႆ တူဝ်ႇၼႄႇထရမ်ႉၵေႃႈ တေသိုပ်ႇၸွႆႈယူႇၶရဵၼ်းႁႅင်းလိူဝ်ၼႆႉၼႃႇ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်း ဢၼ်လွၵ်ႇပူႇတိၼ်ႇၼၼ်ႉၶႃႈၼေႃႈ။ ပူႇတိၼ်ႇၵေႃႈ မိူဝ်ႈလဵဝ်ၼႆႉ ပူႇတိၼ်ႇၵေႃႈ ဢမ်ႇႁူႉဝႃႈ မိူဝ်ႈလဵဝ်ၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈၶိုင်လၢႆးလႂ်ၼႃႇ။ မၼ်းၵေႃႈ တိုၵ်ႉဝူၼ်ႉဝႃႈ ဢၼ်မၼ်းတူၵ်းယွၼ်းတႄႉ ပရထႃးၼႃးထိပေႃးတီး ပူႇတိၼ်ႇၼႆႉ မၼ်းတူၵ်းယွၼ်းယူႇဝႃႈ ႁႂ်ႈယူႇၶရဵၼ်းၶဝ် ဝၢင်းၵွင်ႈၵၢင်ႇၼၼ်ႉၶႃႈၼေႃႈ။ ဢၼ်ဝၢင်းၵွင်ႈၵၢင်ႇ ဢၼ်ၵႂၢမ်းမၢႆ တီႈယူႇၶရဵၼ်း တီႈဢၼ်ရတ်ႉသျႃးၶဝ် ႁႂ်ႈဝၢင်းၵွင်ႈၵၢင်ႇ လႆႈဝၢင်းၼႂ်းပိုၼ်ႉတီႈ မိူင်းရတ်ႉသျႃး ဢၼ်တီႈလတ်ႉၶိူတ်ႉၼၼ်ႉၶႃႈၼေႃႈ။ တီႈလတ်ႉၶိူတ်ႉ တီႈမိူင်းၶိူတ်ႉ ဢၼ်ယူႇၼႂ်းမိူင်းရတ်ႉသျႃးၵေႃႈ မၼ်းပဵၼ်ပိုၼ်ႉတီႈဢၼ်ၼိုင်ႈၼၼ်ႉၶႃႈၼေႃႈ။ ပဵၼ်မိူင်းမိူင်းၼိုင်ႈ ၵူၺ်းၵႃႈ မၼ်းယူႇၽၢႆႇတႂ်ႈၵုမ်းၵမ်ရတ်ႉသျႃးၵေႃႈ ၵမ်းၼႆႉ ရတ်ႉသျႃးၼႆႉ လၢတ်ႈဝႃႈ မၼ်းႁွပ်ႈမူတ်းဢႃႈ။ ၵမ်းၼႆႉ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သမ်ႉဝႃႈ ပေႃး ႁႂ်ႈရတ်ႉသျႃးၵိုတ်းပၢင်တိုၵ်းပၼ်တီႈၼႆႈ ယႃႇပေႁႂ်ႈလႆႈၶႃႈႁႅမ်တၢႆၵူၼ်းတင်းၼမ်တင်းလၢႆၼႆ။ ၵမ်းၼႆႉ ၸႄႇလႅၼ်ႇသၵီးၶဝ်ၵေႃႈ ဢွၵ်ႇမႃးတွပ်ႇဝႃႈ ဢၼ်တီႈပူႇတိၼ်ႇလၢတ်ႈဝႃႈ လွမ်ႉႁွပ်ႈဝႆႉသိုၵ်းယူႇၶရဵၼ်းမူတ်းယဝ်ႉၼၼ်ႉ ဢမ်ႇၸႂ်ႈလွင်ႈတႄႉၼႆၶႃႈၼေႃႈ။ ၵူၺ်းၵႃႈ ဢမေႇရိၵႃႇၼႃႇ ပဵၼ်ႁိုဝ်မႃးၵေႃႈယဝ်ႉ ႁႂ်ႈယူႇၶရဵၼ်းၼႆႉ ယွမ်းပၼ်ႁႂ်ႈၼၼ်ႉၶႃႈၼေႃႈ ၼႂ်းပိုၼ်ႉတီႈတီႈၶိူတ်ႉၼၼ်ႉ။ ၵမ်းၼႆႉ ၸႄႇလႅၼ်ႇသၵီးၼႆႉၵေႃႈ ပႆႇၶႂ်ႈယွမ်းၵေႃႈ ၵူၺ်းၵႃႈ ၽၢႆႇတၢင်းရတ်ႉသျႃးၶဝ်ဝႃႈ ပေႃးဝႃႈၶဝ်ယွမ်းဝၢင်းၵွင်ႈၵၢင်ႇ တီႈၼႆႈၵေႃႈ တေဢမ်ႇယိုဝ်းဢမ်ႇတိုၵ်း ၵူၺ်းၵႃႈ တေလႆႈယွမ်းဢဝ်တူဝ်လိပ်းမႃးၼႆ။ တီႈၼႆႈၼႆႉ တီႈၶိူတ်ႉၼႆႉၶႃႈၼႃႇ ဢဝ်လႃႈ ယူႇၶရဵၼ်းၼႆႉ ၶဝ်ၵေႃႈယိုတ်းလႆႈမိူင်းရတ်ႉသျႃးၼႆႉ ယိုတ်းလႆႈဝဵင်းဢွၼ်ႇလဵၵ်ႉလဵၵ်ႉဝဵင်းၼိုင်ႈၼၼ်ႉၶႃႈၼေႃႈ။ လၢတ်ႈၼိုင်ႈ လၢတ်ႈၼိုင်ႈ ၵူၺ်းၵႃႈ မိူဝ်ႈလဵဝ်ၼႆႉ လႆႈၽၢႆႇတၢင်းရတ်ႉသျႃးၶဝ် လႆႈဝႃႈ လွမ်ႉႁွပ်ႈဝႆႉမူတ်းဢႃႈ။ ၽၢႆႇတၢင်းယူႇၶရဵၼ်း သမ်ႉဝႃႈ ပႆႇလွမ်ႉႁွပ်ႈ တိုၵ်ႉၸူႉႁႅင်းၵၼ် တႃႇတေၶိုၼ်းၽိုတ်ႉၶိုၼ်းႁႅင်းၵမ်းယူႇၼႆ ၽၢႆႇတၢင်းယူႇၶရဵၼ်းၶဝ် ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈတင်းသွင်ၽၢႆႇၼႆႉ ၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းထႅင်ႈ ၼႂ်းၶၢဝ်းတၢင်းမွၵ်ႈ 4-5 ဝၼ်းၶႃႈၼေႃႈ ဝႃႈမၼ်းတေၵိုတ်းၵၼ်လႆႈႁႃႉ။ ၼႂ်းၶၢဝ်းတၢင်း 30 ဝၼ်း ၶဝ်ႁႂ်ႈၵိုတ်းပၢင်တိုၵ်းၵၼ်ၼႂ်း 30 ဝၼ်း။ ၵူၺ်းၵႃႈ တင်းသွင်ၽၢႆႇၼၼ်ႉ တၢင်းတူၵ်းယွၼ်းတႄႉ ဢမ်ႇမိူၼ်ၵၼ်ၶႃႈၼေႃႈ။ ယူႇၶရဵၼ်းတႄႉၵေႃႈ လၢတ်ႈဝႃႈ ပေႃးၵိုတ်းပၢင်တိုၵ်းၵႂႃႇယဝ်ႉ သိုပ်ႇၵႂႃႇတၢင်းၼႃႈၼၼ်ႉ ၼင်ႇႁိုဝ်သိုၵ်းရတ်ႉသျႃး တေဢမ်ႇလႆႈၶိုၼ်းသိုပ်ႇလုၵ်ႉလၢမ်းမိူင်းယူႇၶရဵၼ်းထႅင်ႈၼၼ်ႉ ႁႂ်ႈဢဝ်သိုၵ်းယူးရူပ်ႉၼႆႉၶဝ်ႈမႃးၼႃႇ။ သိုၵ်းယူးရူပ်ႉၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႈ ဢင်းၵိတ်ႉၶဝ် ယိူဝ်းရမၼ်းၶဝ် သၢမ်မိူင်းၼႆႉ ပဵၼ်ပီႈယႂ်ႇပိူၼ်ႈ တေဢဝ်သိုၵ်းယူးရူပ်ႉၼႆႉ ၶဝ်ႈမႃးႁၵ်ႉသႃလွင်ႈမၼ်ႈၵိုမ်း ၼႂ်းမိူင်းယူႇၶရဵၼ်း။ ၵမ်းၼႆႉ ၽၢႆႇပရထႃးၼႃးထိပေႃးတီး ပူႇတိၼ်ႇ ၶွင်ရတ်ႉသျႃးၶဝ် သမ်ႉဝႃႈ သင်ၸိူဝ်ႉဝႃႈ သိုၵ်းယူးရူပ်ႉၶဝ်ႈမႃးၼႆ မၼ်းၸၢင်ႈပဵၼ်ပၢင်တိုၵ်းယႂ်ႇၼႃႇ တိုၼ်းတေဢမ်ႇယွမ်းႁပ်ႉလႆႈ တႃႇတေဢဝ်သိုၵ်းယူးရူပ်ႉၶဝ်ႈမႃးၼႆ တိုၼ်းတေဢမ်ႇယွမ်းႁပ်ႉလႆႈၼႆ ၽၢႆႇတၢင်းပူႇတိၼ်ႇၶဝ်ၵေႃႈ ဝႃႈဝႆႉၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ဝႃႈရတ်ႉသျႃးၼႆႉ မၼ်းလႆႈတႄႉ မၼ်းလႆႈၵႂႃႇၼမ်ဢေႃႈၶႃႈၼေႃႈ၊ မၼ်းလႆႈၵႂႃႇ မိူၼ်ၸိူင်ႉၼင်ႇ မိူင်းႁႃႈမိူင်းယႂ်ႇယႂ်ႇၼေႃႈ ၼႂ်းမွၵ်ႈ ၼႂ်းႁူဝ်ပၢၵ်ႇပုၼ်ႈၼႆႉ ၶဝ်လႆႈၵႂႃႇမွၵ်ႈ 30 ပုၼ်ႈဢေႃႈၶႃႈၼႃႇ။ လိူဝ် 70 ပုၼ်ႈၼႃႇ ယူႇၶရဵၼ်းတေၵုမ်းၵမ်ယူႇ၊ ၵူၺ်းၵႃႈ မွၵ်ႈ 30 ပုၼ်ႈၼႆႉ တူၵ်းၵႂႃႇၼႂ်းမိုဝ်းရတ်ႉသျႃးယဝ်ႉ။ ၵမ်းၼႆႉ ရတ်ႉသျႃးဝႃႈ ၽႅၼ်ႇလိၼ်ၼႂ်း 30 ပုၼ်ႈ ဢၼ်ရတ်ႉသျႃးမႃးယိုတ်းလႆႈၼႆႉ ႁႂ်ႈတူၵ်းပဵၼ်ၶွင်ရတ်ႉသျႃး။ ယဝ်ႉၵေႃႈ ဢၼ်ပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၼၼ်ႉၵေႃႈ တေလႆႈထွၼ်တူဝ်ဢွၵ်ႇ ၼႂ်းတၼ်းႁဵင်း ပရထႃးၼႃးထိပေႃးတီး ၸွမ်ၸိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ လိူဝ်ၼၼ်ႉၵေႃႈၼႆႉ ယႃႇပေႁႂ်ႈယူႇၶရဵၼ်းၼႆႉ မီးပၢႆးဝူၼ်ႉ တႃႇတေၶဝ်ႈၼႃႇတူဝ်ႇ။ ဢၼ်ၼႆႉၵေႃႈ ပူႇတိၼ်ႇယွၼ်းဝႆႉ ယႃႇပေႁႂ်ႈၶဝ်ႈၼႃႇတူဝ်ႇၶႃႈၼေႃႈ။ ဝႃႈၽႅၼ်ႇလိၼ်ၶွင်ယူႇၶရဵၼ်းၵေႃႈ တေဢဝ်ယူႇ။ ၵမ်းၼႆႉ ယူးရူပ်ႉၵေႃႈ ယႃႇပေႁႂ်ႈဢဝ်ႁႅင်းသိုၵ်းၶဝ်ႈမႃး ႁၵ်ႉသႃလွင်ႈမၼ်ႈၵိုမ်း ၼႂ်းမိူင်းယူႇၶရဵၼ်း။ ၵမ်းၼႆႉ လိူဝ်ၼၼ်ႉၵေႃႈ ယူႇၶရဵၼ်းၵေႃႈ ႁႂ်ႈယႃႇပေၶဝ်ႈၼႃႇတူဝ်ႇၼႃႇ။ ဢၼ်ၼၼ်ႉ ရတ်ႉသျႃးယွၼ်းဝႆႉ တင်းၼမ်တင်းလၢႆၶႃႈၼႃႇ။ ၽႅၼ်ႇလိၼ်ၵေႃႈလႆႈဢေႃႈ။ ၵမ်းၼႆႉ ႁႂ်ႈယူႇၶရဵၼ်းၼႆႉယွမ်း ၼႃႇတူဝ်ႇၵေႃႈ ယႃႇပေႁႂ်ႈၶဝ်ႈ၊ ယူးရူပ်ႉၵေႃႈ ယႃႇပေႁႂ်ႈမႃးၸွႆႈၼႃႇ။ ႁဵတ်းၼၼ်ၼႆၵေႃႈ ႁႂ်ႈပဵၼ်ပရထႃးၼႃးထိပေႃးတီး ယႃႇပေႁႂ်ႈပဵၼ် ၸႄႇလႅၼ်ႇသၵီး၊ ယဝ်ႉၵေႃႈ ႁႂ်ႈပဵၼ်ပရထႃးၼႃးထိပေႃးတီး ဢၼ်ပဵၼ်ၽၢႆႇၵိူင်းၵႂႃႇၸူးရတ်ႉသျႃးၼၼ်ႉၶႃႈၼႃႇၼေႃႈ။ ရတ်ႉသျႃးၶႂ်ႈတင်ႈပၼ်ၸိူင်ႉၼၼ်။ ၵူၺ်းၵႃႈ ဢမေႇရိၵၢၼ်ႇၼႆႉၵေႃႈ ၽၢႆႇတၢင်းယူးရူပ်ႉၶဝ်တႄႉ ၶဝ်ပႆႇယွမ်းၶႃႈၼေႃႈ။ ယွၼ်ႉပိူဝ်ႈ ယူးရူပ်ႉၼႆႉ ၶဝ်ၵေႃႈတိုၼ်းဝႃႈ ၸိူင်ႉႁိုဝ်မႃးၵေႃႈယဝ်ႉဝႃႈ ပေႃးဝႃႈ ရတ်ႉသျႃးလႄႈ တင်းဢမေႇရိၵၢၼ်ႇၶဝ် လၵ်ႉတူၵ်းလူင်းၵၼ်လႄႈ ၼႂ်းၶေႃႈတူၵ်းလူင်း ဢၼ်ၼႂ်းပၢင်ၵုမ် တီႈဢုပ်ႇဢူဝ်းၵၼ်ၼၼ်ႉ ပေႃးဝႃႈဢမ်ႇပႃး လုၵ်ႈၸုမ်းၼႃႇတူဝ်ႇၶဝ်ႈမႃး ပေႃးဢမ်ႇပႃးယူးရူပ်ႉၶဝ် ၶဝ်ႈမႃးထွမ်ႇၸွမ်း ႁပ်ႉႁူႉၸွမ်း လူင်းလၢႆးမိုဝ်းၸွမ်းၼႆ တင်းယူးရူပ်ႉတေဢမ်ႇယွမ်းႁပ်ႉၼႆ။ မိူဝ်ႈလဵဝ်ၼႆႉ ဢၼ်တေၽွမ်ႉတႃႇတေၸွႆႈ ၸႄႇလႅၼ်ႇသၵီးၶဝ်တႄႉၵေႃႈ တေမိူၼ်ၸိူင်ႉၼင်ႇ ၾရင်ႇသဵတ်ႈ ယိူဝ်းရမၼ်း ဢင်းၵိတ်ႉၶဝ် ပဵၼ်ပီႈယႂ်ႇပိူၼ်ႈၼႆၵေႃႈ တေၸွႆႈ မိူၼ်ၸိူင်ႉ ပူဝ်ႇလႅၼ်ႇၶဝ် ၾိၼ်ႇလႅၼ်ႇၶဝ် သဝီႇတဵၼ်ႇၶဝ် လၢႆလၢႆမိူင်းၶဝ်ၼေႃႈ လုၵ်ႈၸုမ်းယူးရူပ်ႉတင်းသဵင်ႈၼၼ်ႉၶႃႈၼေႃႈ။ ၼၼ်ႉၵေႃႈ တေၽွမ်ႉၸွႆႈ ယူႇၶရဵၼ်းယူႇ။ ၵမ်းၼႆႉ ဢမေႇရိၵၢၼ်ႇတႄႉ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉတႄႉ မၼ်းၵေႃႈၶႂ်ႈႁႂ်ႈရတ်ႉသျႃးၼႆႉ ႁဵတ်းၸွမ်း မိူၼ်ပဝ်ႉမၢႆဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉတႄႉ ၼႂ်းပိုၼ်ႉတီႈယူႇၶရဵၼ်းၵုမ်းၵမ်ၼၼ်ႉၵေႃႈ မၼ်းၶႂ်ႈမိူဝ်းႁႃ ၶဝ်ဝႃႈ ရႄႇထၢတ်ႈႁႃယၢၵ်ႈၼႆၶႃႈၼေႃႈ၊ ရႄႇထၢတ်ႈဢၼ်ႁႃယၢၵ်ႈပႆၼေႃႈ။ ဢၼ်ၼၼ်ႉပဵၼ်ဢၼ်တီႈၶဝ်မႃးၸႂ်ႉၼႂ်းဢွၵ်း ၶွမ်ႇပိဝ်ႇတိူဝ်ႇဝႃႈ မိုဝ်းထိုဝ်ဝႃႈ ၼႂ်းၸရူတ်ႇဝႃႈ မၢၵ်ႇလူင်မၢၵ်ႇမျွၵ်ႉၼၼ်ႉၶႃႈၼေႃႈ၊ ขีปนาวุธၼၼ်ႉၶႃႈၼေႃႈ။ ၸိူင်ႉၼၼ် မၼ်းၵေႃႈ မၼ်းတေၶႂ်ႈလႆႈ ၵမ်းၼႆႉ ဢၼ်ရတ်ႉသျႃးမႃးယိုတ်းဝႆႉၼၼ်ႉၵေႃႈ ပဵၼ်မိူင်းယူႇၶရဵၼ်းၵေႃႈ ၵူၺ်းၵႃႈဝႃႈ သမ်ႉရတ်ႉသျႃးယိုတ်းၵႂႃႇလႆႈဢႃႉၼႃႇ၊ သမ်ႉမီးၶူဝ်းၶွင်ၵႃႈၶၼ်ယႂ်ႇၼႆႉၼမ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၼႆႉ ၶႂ်ႈလႆႈတင်းသွင်ၽၢႆႇၼႃႇ၊ ၽၢႆႇတၢင်းရတ်ႉသျႃးၵေႃႈ သမ်ႉဝႃႈ ဢိူဝ်ႈ ၼႂ်းႁဝ်းၵေႃႈမီး ရႄႇထၢတ်ႈဢၼ်ႁႃယၢပ်ႇၼႆႉ မႃးလူင်းတိုၼ်းလၢင်းမႃးႁႃၼႂ်းႁဝ်းၼႆလႄႈ ရတ်ႉသျႃးၵေႃႈ ႁွင်ႉဢမေႇရိၵၢၼ်ႇၶဝ်ႈၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေၶဝ်ႈၵႂႃႇတၢင်းၽၢႆႇရတ်ႉသျႃးၽၢႆႇလဵဝ် သမ်ႉတေၶၢတ်ႇတၢင်းၽၢႆႇယူႇၶရဵၼ်းၵေႃႈ မၼ်းၵေႃႈဢမ်ႇၶႂ်ႈယွမ်းၼႃႇ။ ၵမ်းလဵဝ်ၼႆႉ မၼ်းၵေႃႈမီးပူႇတိၼ်ႇၼၼ်ႉၶႃႈၼႃႇၼေႃႈ၊ မီးပူႇတိၼ်ႇ။ ပေႃးဝႃႈမၼ်းမီးပူႇတိၼ်ႇၼႆ ပူႇတိၼ်ႇၼႆႉ တေႁဵတ်းၸွမ်းႁူဝ်ထႅင်ႈ ႁဝ်းပႂ်ႉတူၺ်းထႅင်ႈ ဝၼ်းသွင်ဝၼ်းၼႆႉ ၶဝ်တေဢုပ်ႇၵၼ် ၶဝ်တေဢုပ်ႇၵၼ်တင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႄႈ ပရထႃးၼႃးထိပေႃးတီးၶွင် ပူႇတိၼ်ႇၶႃႈၼေႃႈ၊ တီႈတၢင်းမိူင်းဢမေႇရိၵၢၼ်ႇ လႄႈ တၢင်းရတ်ႉသျႃးၼႃႇ တေဢုပ်ႇၵၼ်ၼႆႉ ႁဝ်းပႂ်ႉတူၺ်းတီႈၼႆႈထႅင်ႈၵမ်း ႁဝ်းတေပႂ်ႉတူၺ်းတီႈၼႆႈထႅင်ႈဢိတ်းၼိုင်ႈၶႃႈ ဝႃႈၶေႃႈတူၵ်းလူင်းသွင်ၽၢႆႇၼၼ်ႉ တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၶဝ် ၸိူဝ်းၼႆႉတႄႉ ၶဝ်ၵေႃႈဝႃႈ ၸိုဝ်ႈမႃးၵေႃႈယဝ်ႉ ႁဝ်းၼႆႉ ဢမ်ႇလွတ်ႈတိုၵ်းရတ်ႉသျႃးၼႆ ၶဝ်ယွၼ်းႁႂ်ႈဢမေႇရိၵၢၼ်ႇၼႆႉ ၵႂႃႇတင်ႈဝႆႉ ၼိဝ်းၶလီးယႃးၼေႃႈ၊ ၵႂႃႇတင်ႈၼိဝ်းၶလီးယႃးဝႆႉၼႂ်းမိူင်းပူဝ်ႇလႅၼ်ႇၼႃႇ။ ပူဝ်ႇလႅၼ်ႇၼႆႉ မၼ်းၽွမ်ႉတိုၵ်းဢႃႉ ၽွမ်ႉတိုၵ်းရတ်ႉသျႃးမႃးၼႆႉၼႃႇ။ ၸိူင်ႉႁိုဝ်လႃႇ ၼႂ်းပိုၼ်းမၼ်းၵေႃႈ ၶဝ်ယၢမ်ႈတိုၵ်းၵၼ်မႃး ၶဝ်ၵေႃႈယၢမ်ႈယူႇၸွမ်းၵၼ် ၼႂ်းသႁၽၢပ်ႈသူဝ်ႇဝီႇယႅတ်ႉၶႃႈၼေႃႈ။ ဝႃႈၶဝ် သႁၽၢပ်ႈသူဝ်ႇဝီႇယႅတ်ႉၵူၼ်ႇပင်းၼႆၵေႃႈ ၶဝ်ၵေႃႈထွႆဢွၵ်ႇမႃးယူႇၸွမ်းၼႃႇတူဝ်ႇ ဢွၵ်ႇမႃးယူႇၸွမ်းယူးရူပ်ႉၶႃႈၼေႃႈ။ ၵမ်းၼႆႉ ပူဝ်ႇလႅၼ်ႇလႆႈဝႃႈ တႃႇတေႁႄႉၵင်ႈ ႁႂ်ႈမၼ်းမၼ်ႈၵိုမ်း တႃႇမိူင်းႁဝ်းၼႆႉ ၼင်ႇႁိုဝ်ရတ်ႉသျႃးတေဢမ်ႇလုၵ်ႉလၢမ်းလႆႈ ဝၼ်းမိူဝ်းၼႃႈၼႆႉ ႁႂ်ႈဢမေႇရိၵၢၼ်ႇဢဝ် ၼိဝ်းၶလီးယႃးမႃးတင်ႈဝႆႉၼႂ်းမိူင်းၶဝ်ၼႆႉ ပူဝ်ႇလႅၼ်ႇလႆႈယွၼ်းၵႂႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ပႆႇပၼ်ၵွပ်ႉတွပ်ႇၶႃႈၼေႃႈ။ ၵမ်းၼႆႉ ပူဝ်ႇလႅၼ်ႇၼႆႉဝႃႈ တေႃႈၼင်ႇပႄႇလႃႇရုတ်ႉ ရတ်ႉသျႃးယင်းဢဝ်ၵႂႃႇတင်ႈပၼ်လႆႈ ႁဵတ်းသင်လႄႈ ဢမေႇရိၵၢၼ်ႇတေဢမ်ႇမႃးတင်ႈလႆႈလႃႇၼႆ ပိုၼ်ႉတီႈၸိူဝ်းၼၼ်ႉၵေႃႈ ၶဝ်ဝၢင်းၽႅၼ်ဝႆႉမူတ်းယဝ်ႉ တႃႇတေဢဝ်ၼိဝ်းၶလီးယႃးၶဝ်ႈမႃးတင်ႈဝႆႉ ၼႂ်းပူဝ်ႇလႅၼ်ႇၶႃႈၼေႃႈ ၼႂ်းမိူင်းပူဝ်ႇလႅၼ်ႇ။ ၵမ်းၼႆႉၼႃႇ ယူးရူပ်ႉၶဝ်ၼႆႉ ပဵၼ်ႁိုဝ်မႃးၵေႃႈ ၶဝ်တိုၼ်းတေဢဝ်ႁႅင်းသိုၵ်းၼႆႉ ၶဝ်ႈမႃးၸွႆႈထႅမ်ယူႇၶရဵၼ်း၊ ဢမ်ႇၸႂ်ႈဝႃႈ ၶဝ်ႈမႃးတိုၵ်းရတ်ႉသျႃးၵေႃႈ ၵူၺ်းၵႃႈ ပေႃးဝႃႈၵိုတ်းတိုၵ်းၵၼ်ယဝ်ႉ မီးၶေႃႈတူၵ်းလူင်းၵၼ်ယဝ်ႉၼႆ။ ပေႃးဝႃႈၶေႃႈတူၵ်းလူင်းတင်းသွင်ၽၢႆႇၵၼ်ၼႆ ယူႇၶရဵၼ်းၶဝ်ဢမ်ႇယွမ်း ၸိူင်ႉႁိုဝ်လႃႇၼႆ ၶႂ်ႈႁႂ်ႈ တေႃႇႁႂ်ႈလႆႈသုမ်းၽႅၼ်ႇလိၼ်ၵႂႃႇမၢင်သုၼ်ႇ တီႈရတ်ႉသျႃးၶဝ်ယိုတ်းလႆႈၵေႃႈ တေယွမ်းသုမ်းပၼ်ယူႇၼႃႇ။ ဢၼ်ပဵၼ် ၸႄႇလႅၼ်ႇသၵီႇၼႆႉ မၼ်းၵေႃႈၶိုင်လၢႆးၼႃႇ ပေႃးဢမ်ႇႁဵတ်းၼၼ် မၼ်းၵေႃႈဢမ်ႇၶိုတ်းပၢင်တိုၵ်းလႆႈၼႃႇၶႃႈၼေႃႈ။ ၵမ်းမိူၼ်ၸိူင်ႉဢမေႇရိၵၢၼ်ႇထၢမ်ဝႃႈ ပေႃးဝႃႈသုမ်းသုၼ်ႇၼွႆႉသေလႄႈ ႁၵ်ႉသႃဝႆႉသုၼ်ႇယႂ်ႇၼေႃႈ၊ သုမ်းဢၼ်သုၼ်ႇလဵၵ်ႉသေလႄႈ ႁၵ်ႉသႃဝႆႉသုၼ်ႇယႂ်ႇၼႆ တေလီလိူဝ်သေ ယူႇၶရဵၼ်းၼႆႉ တေဢမ်ႇမီးၽႅၼ်ႇလိၼ်ယူႇဢေႃႈၼႆ ဢမေႇရိၵၢၼ်ႇၼၼ်ႉ လွၵ်ႇဝႆႉၶေႃႈၼႆႉၶႃႈၼႃႇ။ ဢမေႇရိၵၢၼ်ႇၼၼ်ႉ လွၵ်ႇဝႆႉ ၸႄႇလႅၼ်ႇသၵီႇၶဝ်ဝႆႉၸိူင်ႉၼၼ်။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇႁႄ ၽၢႆႇတၢင်းရတ်ႉသျႃးႁႄ ၶႂ်ႈပိၼ်ႇပႅတ်ႈ ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၼႆႉၼေႃႈ။ ပေႃးဝႃႈယင်းတိုၵ်ႉပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၼႆႉ မၼ်းတိုၵ်ႉႁူဝ်ၶႅင်ယူႇ မၼ်းပႆႇယွမ်း။ ၼင်ႇႁိုဝ်မၼ်းတေဢုပ်ႇငၢႆႈလိူဝ်ၼၼ်ႉၼႆ ဢဝ်မႃးဢၼ်ၵႂႃႇသၢႆၵၢင်ၼေႃႈ ဢၼ်ၽွမ်ႉတေယူႇၸွမ်းရတ်ႉသျႃးၵေႃႈလႆႈၼႃႇ ယႃႇပေ ဢမ်ႇၶဝ်ႈၼႃႇတူဝ်ႇၵေႃႈ ဢမ်ႇပဵၼ်သင်ၼႃႇ မၼ်း ဢၼ်ၶဝ်ၶႂ်ႈလႆႈလႆႈ ၶႂ်ႈလႆႈၵူၼ်းၸိူင်ႉၼၼ်။ မိူဝ်ႈလဵဝ်ၼႆႉ ၽၢႆႇၶတ်းၶၢၼ်ႉၼႃႇ ၽၢႆႇၶတ်းၶၢၼ်ႉၼႆႉ တင်းၽၢႆႇလူင်ပွင်ၸိုင်ႈၶႃႈၼေႃႈ ၽၢႆႇၶတ်းၶၢၼ်ႉၼႆႉ ၵိူင်ႇၵႂႃႇၸူးရတ်ႉသျႃးၼေႃႈ ၽၢႆႇလူင်ပွင်ၸိုင်ႈ ပဵၼ်ပရထႃးၼႃးထိပေႃးတီးယူႇ မိူဝ်ႈလဵဝ်ၼႆႉၶႃႈ ၵိူင်ႇၵႂႃႇၸူးယူးရူပ်ႉလႄႈ ၼႃႇတူဝ်ႇၶဝ်။ ၵမ်းၼႆႉ ရတ်ႉသျႃးသမ်ႉ ၶႂ်ႈဢဝ်ၽၢႆႇၶတ်းၶၢၼ်ႉၼႆႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈၼႃႇ ၶိုၼ်ႈမႃးပဵၼ်ပရထႃးၼႃးထိပေႃးတီး ယဝ်ႉၵေႃႈ ရတ်ႉသျႃးၵေႃႈ တေၵုမ်းၵမ်လႆႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ယူးရူပ်ႉၶဝ်ဝႃႈ ပေႃးဝႃႈဢဝ်ၵူၼ်းၵေႃႉဢၼ်ၵိူင်ႇၵႂႃႇၸူးရတ်ႉသျႃးလႆႈ ဝၼ်းမိူဝ်းၼႃႈမႃး ယူႇၶရဵၼ်းၵေႃႈ တေတူၵ်းယူႇၽၢႆႇတႂ်ႈမိူင်းရတ်ႉသျႃး ယူႇၶရဵၼ်းၵေႃႈ တေဢမ်ႇလိူဝ်သင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယူးရူပ်ႉတိုၼ်းတေၸွႆႈယူႇၶရဵၼ်းတဵမ်တီႈၼႆ။ ဢၼ်ၼႆႉၵေႃႈ မၼ်းမီးမႃးၶေႃႈတေႃႇလွင်းၶႃႈၼေႃႈ မိူဝ်ႈလဵဝ်ၼႆႉ ဢၼ်ဝႃႈ ၼႂ်းပဝ်ႉမၢႆၶွင်ယူးရူပ်ႉၶဝ်တႄႉၵေႃႈ ဢမေႇရိၵၢၼ်ႇၵေႃႈ ယႃႇပေပွႆႇၽႃႈပႅတ်ႈယူႇၶရဵၼ်း ၵမ်းၼႆႉ ယူးရူပ်ႉၵေႃႈ တေဢမ်ႇပွႆႇၽႃႈပႅတ်ႈယူႇၶရဵၼ်း။ ပဵၼ်ႁိုဝ်မႃးၵေႃႈယဝ်ႉ ရတ်ႉသျႃးၼႆႉ တိုၼ်းပဵၼ်ၽၢႆႇၽိတ်းယူႇယဝ်ႉၼႃႇ။ သင်ဝႃႈတေလႆႈၸႂ်ႉႁႅင်းသိုၵ်းၵေႃႈ လူဝ်ႇလႆႈၸႂ်ႉႁႅင်းသိုၵ်းဢႃႉၼႃႇ။ သင်ဝႃႈတေလႆႈသိုပ်ႇတိုၵ်းၵၼ် ၼႂ်းၼမ်ႉၼႃႇတူဝ်ႇၵေႃႈ ၸမ်တေလႆႈၸႂ်ႉဢႃႉၼႆ။ ဢၼ်ပဵၼ်ၽၢႆႇၾရင်ႇသဵတ်ႈၶဝ်တႄႉ ၶဝ်ၶႂ်ႈၵႂႃႇၸႂ်ႉလၢႆးၼၼ်ႉၼေႃႈၼႃႇ။ ၵူၺ်းၵႃႈဝႃႈ ၶဝ်သမ်ႉ ၾရင်ႇသဵတ်ႈၵေႃႈ မၼ်းၵေႃႈ ဢမ်ႇပေႉတူဝ်တႄႉတႄႉၼၼ်ႉၶႃႈၼေႃႈ။ ပေႃးဝႃႈမၼ်း ၶီႇပၼႃးဝုတ်ႉမၼ်း ၼိဝ်းၶလီးယႃးမၼ်းၵေႃႈ ဝႃႈၼေႃႈ ၼိဝ်းၶလီးယႃးမၼ်းၼႆႉ မၼ်းၼမ်ၼႃႇ။ မိူဝ်ႈၸဝ်ႉၼႆႉ ဢၼ်ပဵၼ်ၾရင်ႇသဵတ်ႈၼႆႉ မၼ်းၵေႃႈလၢတ်ႈဝႃႈ ဢၼ်ပဵၼ်ပရထႃးၼႃးထိပေႃးတီး မႃးၶရူင်းၼႆႉၶႃႈၼႃႇ မၼ်းၵေႃႈလၢတ်ႈဝႃႈ ပေႃးထိုင်တီႈတေလႆႈၸႂ်ႉႁႅင်းသိုၵ်းၵေႃႈ တေၶဝ်ႈဢဝ်ႁႅင်းသိုၵ်းၼႆႉ ၶဝ်ႈၸွႆႈယူႇၶရဵၼ်းၼႃႇ။ သင်ၸိူဝ်ႉဝႃႈ တၢၵ်ႇပၢင်တိုၵ်းၵၼ်ၼႆႉ တေၵိုတ်းၵႂႃႇလႆႈၼၼ်ႉ ထုၵ်ႇလီလႆႈၸႂ်ႉၼိဝ်းၶလီးယႃးၵေႃႈ တေၸႂ်ႉၼိဝ်းၶလီးယႃးၼႆ မၼ်းတေ မၼ်းလၢတ်ႈဝႆႉၸိူင်ႉၼႆဢႃႉ။ ၵူၺ်းၵႃႈဝႃႈ တႃႇတေၸႂ်ႉၼိဝ်းၶလီးယႃးၼၼ်ႉ မၼ်းတေလႆႈၾႆးၶဵဝ်တီႈဢမေႇရိၵၢၼ်ႇၼႃႇ မၼ်းတေလႆႈၾႆးၶဵဝ်တီႈယူးရူပ်ႉ ၼႃႇတူဝ်ႇၶဝ်ၵွၼ်ႇၼႃႇ။ မၼ်းပႆႇၸၢင်ႈႁဵတ်း ယွၼ်ႉပိူဝ်ႈၼႆ ပေႃးဝႃႈၸႂ်ႉၼိဝ်းၶလီးယႃးမႃးၼႆ ၽၢႆႇလႂ်ၵေႃႈ တေဢမ်ႇလိူဝ်သင်ဢႃႉ မၼ်းတေၵွႆႈၼမ်ၼႃႇ မၼ်းတေၵွႆႈၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ဝႃႈ ၽၢႆႇလႂ်ၵေႃႈ ပႆႇၶႂ်ႈၸႂ်ႉ။ ၸိူင်ႉရတ်ႉသျႃးၵေႃႈ လွၵ်ႇတႃႇသေႇဝႃႈ တေၸႂ်ႉၼိဝ်းၶလီးယႃး တေၸႂ်ႉၼိဝ်းၶလီးယႃး ၵေႃႈ မၼ်းႁတ်းၸႂ်ႉ ပေႃးၸႂ်ႉၵေႃႈ ရတ်ႉသျႃးၵေႃႈ ၵူၼ်ႇပင်းဢႃႉၼႃႇ။ တႃႇလၢႆမိူင်း မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၵေႃႈ လွတ်ႈဢႃႉၼႃႇ။ ရတ်ႉသျႃးၼႆႉ မၼ်းမီးယူႇ 6000 လုၵ်ႈၶႃႈၼေႃႈ၊ 6000 ၸမ်ႁူၵ်း ၸမ် 7000 ဢႃႉၼႃႇ။ ၼိဝ်းၶလီးယႃးၶဝ်မၼ်းၼႆႉ မၼ်းၼမ်ႁႅင်းၼႃႇ။ ႁူဝ်ရူပ်ႉၼိဝ်းၶလီးယႃး မၼ်းၼမ်ႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမေႇရိၵၢၼ်ႇၶဝ်ၵေႃႈ မႆႈၸႂ်ဢႃႉ ၵမ်ႇၽႃႇမၼ်းတေၵူၼ်ႇပင်းၵၼ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ တေႃႇလွင်းၵၼ်ၵႂႃႇ တေႃႇလွင်းၵၼ်မႃးၶႃႈၼႃႇ။ ယူးၶရဵၼ်းၼႆႉ မၼ်းမီးတၢင်းလိူၵ်ႈဢဝ်ဢႃႉၼႃႇ၊ မၼ်းမိူၼ်ၸိူင်ႉဝႃႈ မၼ်းထွႆ မၼ်းထွႆၼႆႉ ၶႂ်ႈတိူဝ်ႉၶူဝ်းဢႃႉ မၼ်းၸၢင်ႈႁႂ်ႈ တိုင်ထႅဝ် ယွၼ်ႉပိူဝ်ႈၶႃႈၼႆႉ ဢမေႇရိၵၢၼ်ႇၼႆႉ ဢမ်ႇၸွႆႈမၼ်းၶႃႈၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၵိုတ်းယင်ႉမၼ်းမူတ်းၶႃႈၼႃႇ။ ၵမ်းၼႆႉ ပေႃးဝႃႈ ယူးၶရဵၼ်းၼႆႉ ယွမ်းၵူႈမဵဝ်း ယွမ်းတေႃႇဢမေႇရိၵၢၼ်ႇၼႆႉၶႃႈၼႃႇ တေမႃးႁႃ ပၢႆးမၢၵ်ႈမီးၼႂ်းမိူင်းယူးၶရဵၼ်းၵေႃႈ ပၼ်ဢဝ် မိူၼ်ၸိူင်ႉၼင်ႇ ၶူဝ်းၶွင်တႂ်ႈလိၼ် မိူၼ်ၸိူင်ႉၼင်ႇ ရႄႇထၢတ်ႈႁႃယၢၵ်ႈၶႃႈဝႃႈၼႃႇ ရႄႇထၢတ်ႈဢၼ်ႁႃယၢၵ်ႈမၼ်းၼႃႇ ၶူဝ်းၶွင်တႂ်ႈလိၼ်ၼၼ်ႉ မီးၵႃႈၶၼ်ယႂ်ႇၼႃႇ။ ယွမ်းပၼ်ဢမေႇရိၵၢၼ်ႇၶဝ်ၶဝ်ႈမႃး လိူဝ်ၼၼ်ႉၵေႃႈ ယွမ်းၵိုတ်းပၢင်တိုၵ်းၵေႃႈ ယွမ်းဢႃႉၼႃႇ ၵိုတ်းပၢင်တိုၵ်းၵႂႃႇ ၶၢဝ်းတၢင်း 30 ဝၼ်းၼႃႇ ၶၢဝ်းတၢင်း 1 လိူၼ် ယွမ်းၵိုတ်းပၢင်တိုၵ်းၵေႃႈ ယွမ်းဢႃႉ။ ၵမ်းၼႆႉ ယွမ်းသုမ်းၽႅၼ်ႇလိၼ်ၼႃႇ ဢၼ်တေ ဢၼ်ရတ်ႉသျႃးၶဝ်လႆႈၵေႃႈ ယွမ်းသုမ်းပၼ်ဢႃႉ။ ၵူၺ်းၵႃႈဝႃႈ မၼ်းမီးၶေႃႈလႅၵ်ႈလၢႆႈ ႁႂ်ႈလႆႈၶဝ်ႈၼႃႇတူဝ်ႇၼႃႇ။ ပေႃးယွမ်းသုမ်းၽႅၼ်ႇလိၼ်သုၼ်ႇၼိုင်ႈၼႆၵေႃႈ ယူးၶရဵၼ်းၵေႃႈ ႁႂ်ႈလႆႈၶဝ်ႈၼႃႇတူဝ်ႇၼႃႇ။ ပေႃးဝႃႈ ယူးၶရဵၼ်းလႆႈၶဝ်ႈၼႃႇတူဝ်ႇၵေႃႈ ႁႂ်ႈဢဝ်သိုၵ်းယူးရူပ်ႉၼႆႉ သိုၵ်းယူးရူပ်ႉၶဝ်ၼႆႉ ၶဝ်ႈမႃးၵၼ်ႈဝႆႉၼႃႇ တီႈရတ်ႉသျႃးတေလုၵ်ႉလၢမ်းမႃးထႅင်ႈၼၼ်ႉ ႁႂ်ႈဢဝ်သိုၵ်းၼႃႇ ႁႂ်ႈဢဝ်သိုၵ်းယူးရူပ်ႉၶဝ်ႈမႃးတမ်းဝၢင်းဝႆႉၼႃႇ။ ၼႆႉ ၸႄႇလႅၼ်ႇသၵီႇၵေႃႈ တုၵ်းယွၼ်းဝႆႉသင်ၼႆၶႃႈၼေႃႈ။ ၵမ်းၼႆႉ ရတ်ႉသျႃးဝႃႈ ပေႃးဢဝ်သိုၵ်းယူးရူပ်ႉၶဝ်ႈမႃး မိူၼ်တင်းၼႃႇတူဝ်ႇၶဝ်ႈမႃးၼႃႇ ပၢင်တိုၵ်းၼႆႉ ၸၢင်ႈယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆႉ။ မိူၼ်ၸိူင်ႉၼင်ႇ ပေႃးဝႃႈ ယူးရူပ်ႉၶဝ်ပဵၼ်ႁိုဝ်ၵေႃႈ ဢမ်ႇယွမ်းၼႆၼႆႉ သင်ၸိူဝ်ႉဝႃႈ ၶဝ်ႁႅင်းသိုၵ်းၶဝ် ၶဝ်ႈမႃးၼႂ်းမိူင်းယူးၶရဵၼ်း ၶဝ်လႆႈၶၢမ်ႇၸႂ်ယိူင်းဢၢၼ်း တေမႃးတိုၵ်းရတ်ႉသျႃးၶဝ်ၵေႃႈ ႁႂ်ႈမႃးႁပ်ႉႁွင်းပၼ်ဝႃႈ ယူးၶရဵၼ်းၶဝ်ၼႆႉ ပဵၼ်မိူင်းလဵၵ်ႉလဵၵ်ႉ ႁဝ်းတေလႆႈၸွႆႈယူးၶရဵၼ်း ၵူၺ်းၵႃႈ ရတ်ႉသျႃးတေဢမ်ႇလႆႈသိုပ်ႇလုၵ်ႉလၢမ်းမႃးထႅင်ႈ။ ပေႃးရတ်ႉသျႃးလုၵ်ႉလၢမ်းမႃးထႅင်ႈၵေႃႈ မႃးၺႃးသႂ်ႇသိုၵ်းယူးရူပ်ႉၶဝ်ၼႃႇ။ မိူဝ်ႈလဵဝ်ၼႆႉ ယူးရူပ်ႉၶဝ်ၵေႃႈ ဝၢင်းၽႅၼ်ၸိူင်ႉၼၼ်။ ၵမ်းၼႆႉ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၶွင်ၽူႈၼမ်းဢမေႇရိၵၢၼ်ႇၶဝ် သမ်ႉဝႃႈႁိုဝ်လႃႇၼႆ မၼ်းၵေႃႈလၢတ်ႈဝႃႈ ယွၼ်ႉပိူဝ်ႈ မိူင်းယူးၶရဵၼ်းလဵၵ်ႉလဵၵ်ႉသေလႄႈ တေဢဝ် ႁႂ်ႈပေႃးပဵၼ်ပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်ၼၼ်ႉ ထုၵ်ႇလီလႆႈပဵၼ် ၼႆၶႃႈ။ ပဵၼ်ပရထႃးၼႃးထိပေႃးတီး ၶွင်ဢမေႇရိၵၢၼ်ႇၶဝ် တူဝ်ႇၼႄႇထရမ်ႉ ၼၼ်ႉၶႃႈၼႃႇ။ သူၼႆႉ ဢဝ်လွင်ႈတၢင်းတီႈၶႂ်ႈလႆႈၶႂ်ႈပဵၼ် သူဢဝ်မႃးလဵၼ်ႈၸွမ်း လွင်ႈပၢင်တိုၵ်းလုမ်ႈၾႃႉ တေမႃးလႅၵ်ႈလူၺ်ႈလွင်ႈပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼၼ်ႉ ယႃႇပေႁဵတ်းၼႆၵေႃႈ ဢမေႇရိၵႃႇၼႆႉ မၼ်းႁၢမ်ႈယူႇၶရဵၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ယူးရူပ်ႉၶဝ် မႆႈၸႂ်ၸိူင်ႉႁိုဝ်ၼႆ ယူးရူပ်ႉၶဝ်ၼႆႉ လုၵ်ႈၸုမ်းယူးရူပ်ႉၶဝ်ၼႆႉ လၢႆလၢႆမိူင်းၼႆႉ မၼ်းၸပ်းလတ်း ၸပ်းၵၼ်တင်းရတ်ႉသျႃးဝႆႉ ၶဝ်ၵေႃႈၵူဝ်ၼၼ်ႉၶႃႈၼႃႇ။ ပေႃးဝႃႈမၼ်းယိုတ်းလႆႈယူႇၶရဵၼ်းၵေႃႈ တေယိုတ်းပူဝ်ႇလႅၼ်ႇဝႃႈ ယိုတ်းၾိၼ်ႇလႅၼ်ႇဝႃႈ ယိုတ်းသဝီႇတဵၼ်ႇဝႃႈ မၼ်းတေၵႂႃႇၵမ်း မၼ်းတေယိုတ်းၵႂႃႇၵမ်းမိူင်းမိူင်းၼႆ ၶဝ်ၵေႃႈမႆႈၸႂ်ၸိူင်ႉၼၼ်ၶႃႈၼႃႇၼေႃႈ။ ယွၼ်ႉပိူဝ်ႈၶဝ်ၸိူင်ႉၼႆ ၶဝ်မႃးယူႇႁူမ်ႈၵၼ်ၼႆႉ ပဵၼ်မိူင်းလဵၵ်ႉမိူင်းလွၵ်ႉ မိူင်းလဵၵ်ႉမိူင်းလွၵ်ႉဢႃႇ မၢင်မိူင်းၼႆႉ ၵူၼ်းၶဝ်မီး 2-3 လၢၼ်ႉၵေႃႉ ၵေႃႈမႃးတင်ႈမိူင်းၼိုင်ႈလုၵ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ၵူၼ်းၶဝ်ၼႆႉ မၼ်းမႃးယူႇၸူးၵၼ်ၼႆႉၵေႃႈ ပဵၼ်သႁၽၢပ်ႈၼၼ်ႉၼႃႇၼေႃႈ။ ပဵၼ်သႁၽၢပ်ႈယူးရူပ်ႉဢႃႇၼႃႇ။ ပေႃးႁဝ်းမႃးတႅၵ်ႈၵၼ်ဢွၵ်ႇမႃး ၸိူင်ႉမိူင်းႁဝ်းၶႃႈၼႆႉ လတ်းသၢင် လတ်းၶျိၼ်း လတ်းၵယႃး လတ်းၵၶျိၼ်ႇ လတ်းၵယိၼ်ႇ ဝႃႈသျၢၼ်းပိၼ်ႇ ဝႃႈၼၼ်ႉၼႃႇ ပေႃး ႁဝ်းဝႃႈ မိူင်းၶၢင် မိူင်းယၢင်း မိူင်းတႆး မိူင်းမွၼ်း မိူင်းယၶႅင်ႇ မၼ်းၶႆႈၵၼ်ၼႆၼႃႇ ႁဝ်းၼႆႉ ယုၵ်ႉၼႆႉတႅၵ်ႈမႃးၼႆၵေႃႈၼေႃႈ။ ၶဝ်ၼႆႉၵေႃႈ ပဵၼ်မိူင်းဢွၼ်ႇ မိူင်းယိၼ်း မိူင်းဢွၼ်ႇ မိူင်းယိၼ်း မႃးႁူမ်ႈၵၼ် ပဵၼ်မိူင်းသႁၽၢပ်ႈဢႃႇ မိူင်းႁဝ်းပဵၼ်သႁၽၢပ်ႈၽမႃႉၼႃႇၼႃႇ။ ဢၼ်ၼၼ်ႉတႄႉ ပဵၼ်သႁၽၢပ်ႈယူးရူပ်ႉ ၶဝ်ၼႆႉတႄႉ ပဵၼ်ဢဝ်ပိင်ႇၺႃႇႁႂ်ႈတေႃႇသူႈၵၼ်ၼႃႇၶႃႈၼေႃႈ ငိုၼ်းၶမ်းတေႃႇသူႈၵၼ်။ မိူဝ်ႈတၢင်းၼႆႉ ယူးရူပ်ႉၶဝ်ၼႆႉ ၶဝ်ဢမ်ႇပေႃးဝႆႉလမ်ႇလွင်ႈ လွင်ႈၶွင်ႇ လွင်ႈၵွင်ႈ ၶိူင်ႈၵွင်ႈၵၢင်ႇၼႆႉ ၶဝ်ဢမ်ႇပေႃးဝႆႉလမ်ႇလွင်ႈတႄႉတႄႉ။ ၶဝ်မွၵ်ႈမီးၵႅတ်ႇၶႄတူဝ်ၶဝ် ယွၼ်ႉပိူဝ်ႈၶဝ်ၸႂ်ယႂ်ႇဝႃႈ ၶဝ်မီးၼႃႇတူဝ်ႇၼႃႇ ငိုၼ်းၼႃႇတူဝ်ႇၼႆႉ ၶဝ်ၵေႃႈသႂ်ႇၵူႈပီၵူႈပီ သိုၵ်းၼႃႇတူဝ်ႇၶဝ်မီးဝႆႉၼႃႇ ၶဝ်တႄႉ ၶဝ်ယူႇမႃးၼႆႉ ႁဝ်းၼႆႉ ႁဝ်းလူဝ်ႇၽၢႆႇမီးပဵၼ်ယႂ်ႇၵႄႈၼႆႉ ၵေႃႈဝၢႆးလင်မႃးၼႆႉ ဢမေႇရိၵၢၼ်ႇႁၼ်လႅၵ်ႈလၢႆႈၼႃႇ မၼ်းၸင်ႇ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ ယူးရူပ်ႉၼႆႉ ၶဝ်ႁၼ် ၶဝ်ပၢႆးမႃးမီးပဵၼ်ယႂ်ႇၵႄႈ ဢဝ်သုၼ်ႇတူဝ်ပဵၼ်ယႂ်ႇၵႄႈၼႆၼၼ်ႉၼႃႇ ဝႃႈမၼ်း ၶဝ်ၼႆႉ ၶဝ်ဢမ်ႇဝႆႉလမ်ႇလွင်ႈ လွင်ႈဢၼ်ၵႅတ်ႇၶႄဝၢၼ်ႈမိူင်းလူင်ၼႆႉ ပေႃးၼၼ်ၵေႃႈ ၶဝ်လႆႈထွၼ်မႃးယဝ်ႉ ပေႃးသူဢမ်ႇသႂ်ႇငိုၼ်းမႃး ၸိူင်ႉၼၼ်ၸိူင်ႉၼႆၼႆႉ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးလွၵ်ႇ မိူဝ်ႈလဵဝ်ၼႆႉ ၶဝ်ၵေႃႈဢွၼ်ၵၼ်သႂ်ႇၸႂ် ဝၼ်းၵမ်းၼႆႉ ၶဝ်ဢွၼ်ၵၼ် ၾရင်ႇသဵတ်ႈ เยอรมัน อังกฤษ เนาะ သၢမ်မိူင်းၼႆႉ ပဵၼ်ပီႈယႂ်ႇပိူၼ်ႈၼေႃႈ ၶဝ်လူဝ်ႇတင်ႈတပ်ႉသိုၵ်းယူးရူပ်ႉၶိုၼ်ႈမႃးၼႆ ၶဝ်ၵေႃႈလႆႈဢၢၼ်းၽႅၼ်ၵၢၼ် တႃႇတေၵေႃႇတင်ႈတပ်ႉသိုၵ်းယူးရူပ်ႉၶိုၼ်ႈမႃးၼေႃႈ။ ၵေႃႈၼႆ ပေႃးဝႃႈၶဝ်ဢမ်ႇယွမ်း မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈဢမ်ႇယွမ်း ယူးရူပ်ႉၵေႃႈဢမ်ႇယွမ်းၼႆ ပေႃးဝႃႈႁႂ်ႈၵိုတ်းပၢင်တိုၵ်းၵႂႃႇၼႆ ယူးရူပ်ႉဢဝ်ႁႅင်းသိုၵ်းၶဝ်ႈမႃးတင်ႈၼႂ်းယူႇၶရဵၼ်း။ ပေႃးဝႃႈယူးရူပ်ႉၶဝ်ဢဝ်ႁႅင်းသိုၵ်းၶဝ်ႈမႃးတင်ႈၼႂ်းယူႇၶရဵၼ်းၼႆ ပေႃးဝႃႈရတ်ႉသျႃးၶဝ်ယိုဝ်းသႂ်ႇသိုၵ်းယူးရူပ်ႉၵေႃႈ မၼ်းၸၢင်ႈပဵၼ်ပၢင်တိုၵ်း ယူးရူပ်ႉလႄႈတင်းရတ်ႉသျႃးၵေႃႈယဝ်ႉၶႃႈၼေႃႈ။ ၵေႃႈၼႂ်းဢမေႇရိၵႃႇၼႆႉ မၼ်းတေတူၺ်းလႆႈႁႃႉၼႆ ဢမေႇရိၵႃႇဢဝ်ၵမ်းလိုၼ်းမႃးၸိုင်ၵေႃႈ မၼ်းတိုၼ်းလႆႈယူႇၽၢႆႇယူးရူပ်ႉၶိုၼ်းၼိုင်ႈၵေႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၵေႃႈလွၵ်ႇယွၵ်ႇပူႇတိၼ်ႇၼၼ်ႉၶႃႈၼေႃႈ။ ပဝ်ႉမၢႆၶွင် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉတႄႉ မၼ်းၵေႃႈမီးယိူင်းမၢႆယိူင်းဢၢၼ်းတီႈဝႃႈ ယႃႇပေႁႂ်ႈပူႇတိၼ်ႇၼႆႉ ၵႂႃႇယူႇၸမ်ရတ်ႉသျႃးႁႅင်း ၵႂႃႇယူႇၸမ်သီႇၸိၼ်ႈၽိင်ႁႅင်းၼႃႇၼၼ်ႉၶႃႈၼေႃႈ။ ယႃႇပေႁႂ်ႈၸမ်ၸႂ်ၶႄႁႅင်းၼႃႇ ယွၼ်ႉပိူဝ်ႈဝႃႈ မၼ်းလူဝ်ႇတေႃႇသူႈၵၼ်တင်းၶႄၼႃႇ ၸၼ်ဢဝ်ရတ်ႉသျႃးၼႆႉဢွၵ်ႇမႃး ၼႂ်းပဝ်ႉမၢႆၶွင် ၸိူင်ႉၵေႃႈယဝ်ႉ ရတ်ႉသျႃးၼႆႉ ဢူၼ်ႈဢွၼ်ႇၼႃႇ မၼ်းၶဵင်ႇတႃႉတေႃႇဢမေႇရိၵၢၼ်ႇလႆႈယဝ်ႉ ၼႂ်းၵႂၢမ်းမၢႆၶွင်ဢမေႇရိၵၢၼ်ႇ ၶဝ်လႆႈၶဝ်ႈဝူၼ်ႉၸိူင်ႉၼၼ်။ ၵေႃႈၼႂ်းယူးရူပ်ႉၶဝ် ဢမ်ႇယွမ်းၶႃႈၼေႃႈ။ ယူးရူပ်ႉၶဝ်ဝႃႈ ပေႃးဢမေႇရိၵၢၼ်ႇဢမ်ႇၸွႆႈႁဝ်းၵေႃႈ ႁဝ်းၵေႃႈၸမ်ပဵၼ်တီႈတေလႆႈမီးတပ်ႉသိုၵ်းယူးရူပ်ႉၶွင်ၵူၺ်းႁဝ်းဢႃႇ ႁဝ်းတေသၢင်ႈၼိဝ်းၶလီးယႃးၶိုၼ်ႈမႃးထႅင်ႈၼႃႇ။ ၶဝ်ၵေႃႈယိူင်းဢၢၼ်းတေ မိူင်းလႂ်မိူင်းလဵၵ်ႉမိူင်းလွၵ်ႉၸိူဝ်းၼႆႉၵေႃႈ ႁႂ်ႈမီးၼိဝ်းၶလီးယႃးၼႃႇ ႁႂ်ႈမီးၼိဝ်းၶလီးယႃးၶိုၼ်ႈမႃး ႁင်းၽႂ်မၼ်းၼႆႉ ၵႅတ်ႇၶႄမိူင်းၽႂ်မိူင်းမၼ်းၼႆႉ ဢမေႇရိၵၢၼ်ႇဢမ်ႇၶႂ်ႈပဵၼ်ၸိူင်ႉၼၼ်ၼေႃႈ။ တႄႇဝႃႈ ဢၼ်မီးဝႆႉၵေႃႈမီးဝႆႉ ယႃႇပေသိုပ်ႇႁဵတ်းထႅင်ႈဢဝ်ၼႆၵေႃႈ ႁဝ်း မိူဝ်ႈတၢင်းၼႂ်းဢမေႇရိၵၢၼ်ႇၼႆႉ ၶဝ်ၶုမ်ၶွင်းမၼ်းၼၼ်ႉၶႃႈၼေႃႈ ၶုမ်ငမ်းမၼ်းၼၼ်ႉၼႃႇ။ မၼ်းၸင်ႇဝႃႈ မိူင်းလႂ်တီႈပဵၼ်လုၵ်ႈၸုမ်းၼႃႇတူဝ်ႇၼႆႉ သင်ဝႃႈၽႂ်မႃးပေႉၵိၼ်သူ ဢမေႇရိၵၢၼ်ႇၼႆႉ တေဢွၼ်ႁူဝ်ၼမ်းၼႃႈတေႃႇသူႈဢႃႇၼႃႇ ၼႂ်းထႃႇၼႃႉ ၼႃႇတူဝ်ႇၼၼ်ႉၶႃႈၼေႃႈ။ ႁဵတ်းၼၼ်လႄႈ လၢႆလၢႆမိူင်းၼႆႉၵေႃႈ ဢွၼ်ၵၼ်လူင်ႈဢုၼ်ႇၸႂ်မႃးၼေႃႈ ဢမ်ႇပေႃးဝႆႉၵႃႈၶၼ်လမ်ႇလွင်ႈ လွင်ႈၶိူင်ႈၵွင်ႈၵၢင်ႇ တီႈတေဝႃႈ ဢဝ်ပၢႆးမၢၵ်ႈမီးပဵၼ်ယႂ်ႇၼႆ ၵမ်းၼႆႉ ၽိူဝ်ႇၶဝ်မႃးႁၼ် ယူႇၶရဵၼ်းၺႃးၵိၼ်ဢဝ် ဢမေႇရိၵၢၼ်ႇပွႆႇပႅတ်ႈယဝ်ႉၼႆ ၶဝ်ၸင်ႇၵွႆႈႁူႉတူဝ်ၶႃႈ။ မိူဝ်ႈလဵဝ်ၼႆႉလႄႈဝႃႈ ဢမေႇရိၵၢၼ်ႇပွႆႇပႅတ်ႈၼႆႉ တွၼ်ႈတႃႇသင်လႃႇၼႆ မၼ်းပွႆႇပႅတ်ႈယူႇၶရဵၼ်းၼႆ မၼ်းတဵၵ်းႁႂ်ႈယူႇၶရဵၼ်းၼႆႉ ၵိုတ်းပၢင်တိုၵ်းၶႃႈၼႃႇ။ ၵမ်းၼႆႉ ပေႃးမၼ်းတဵၵ်းယူႇၶရဵၼ်းၼႆ ၵႂႃႇတဵၵ်းရတ်ႉသျႃး ၵႂႃႇရတ်ႉသျႃးၵေႃႈ ဢမ်ႇယွမ်းၶႃႈၼႃႇ။ မၼ်းၵေႃႈတိုၵ်း တဵၵ်းဝႆႉယူႇၶရဵၼ်းဢွၼ်တၢင်းဢႃႇ။ ယူႇၶရဵၼ်းၼႆႉ လဵၵ်ႉလဵၵ်ႉၼႆ ပေႃးၶဝ်တဵၵ်း မၼ်းတေလႆႈၵိုတ်းဢဝ်ၼႆ ပိၵ်ႉပႅတ်ႈၵူႈမဵဝ်း သၢႆၶၢဝ်ႇၼေႃႈ သၢႆၶၢဝ်ႇဝႃႈ ၶိူင်ႈၵွင်ႈၵၢင်ႇဝႃႈ ငိုၼ်းတွင်းဝႃႈ မၢၵ်ႇဢၼ်ႁႄႉၵင်ႈတၢင်းၵၢင်ႁၢဝ်ဝႃႈ ၸမ်တေသဵင်ႈၵူႈမဵဝ်း ဢၼ်ဝႃႈဢမေႇရိၵၢၼ်ႇၸွႆႈမႃးၼႃႇ။ ၵမ်းၼႆႉ ယူႇၶရဵၼ်းၼႆႉၵေႃႈ မီးတၢင်းလိူၵ်ႈၼႃႇ ၵႂႃႇႁႃၾရင်ႇသဵတ်ႈ ၵႂႃႇႁႃဢင်းၵိတ်ႉ ၵႂႃႇႁႃယိူဝ်းရမၼ်းၼႆ ၵႂႃႇႁႃသေတႃႉၵေႃႈ ၶဝ်ၸိူဝ်းၼႆႉၵေႃႈ သမ်ႉပိုင်ႈ